မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 8 ပီ 2022 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈ ပီႈၼွင်ႉႁဝ်း။ ႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်း ငိုၼ်းမၢၼ်ႈၶႃႈ ပီႈၼွင်ႉၶႃႈ။ ငိုၼ်းမၢၼ်ႈၵေႃႈ တူၵ်းႁႅင်းတႄႉတႄႉၼႆၶႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ပေႃးယဝ်ႉၵေႃႈ ၶႃႈၸၢႆးမွၵ်ႇႁွမ် လႆႈႁၢင်ႈႁႅၼ်းမႃးပႃး ၵဵဝ်ႇၵပ်းလူၺ်ႈလွင်ႈ လွၼ်ႉမွၼ်းၵႂၢမ်းၼႆၶႃႈၼေႃႈ တေဢဝ်မႃးၽၢၵ်ႇမႃးတွၼ်ႈပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆၶႃႈၼေႃႈ။ ၼႆႉၵေႃႈ ယူႇတီႈၵူၼ်းဢၼ်ႁပ်ႉလႅၵ်ႈငိုၼ်းၵေႃႉၼိုင်ႈသေ ပိူၼ်ႈၵေႃႈတႅမ်ႈတၢင်ႇဝႆႉၶႃႈၼႃႇ တီႈၼိူဝ်ၾဵတ်ႉသ်ပုၵ်ႉပိူၼ်ႈၼႆၶႃႈ။ ငိုၼ်းထႆး 1,400 ပၢႆသေ လႅၵ်ႈလႆႈငိုၼ်းမၢၼ်ႈ 100,000 ၼႆႉ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ႁွတ်ႈၽႅဝ်ဝႆႉယူႇတီႈမိူင်းထႆးတႄႉၵေႃႈ တေလႆႈဝႃႈ တိုဝ်ႉတၢင်းလီ ၸူမ်းသိူဝ်းဝႆႉယူႇၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဢူၼ်းငိုၼ်းမႃးတီႈႁေႃတီႈႁိူၼ်းၼႆၵေႃႈ ဢမ်ႇလူဝ်ႇလႆႈပၼ်ငိုၼ်းထႆးၼမ် ႁဵတ်းၸိူင်ႉၼႆၶႃႈၼေႃႈ။ ငိုၼ်းထႆးဢေႇဢေႇ သမ်ႉလႆႈငိုၼ်းမၢၼ်ႈၼမ်ၼမ် ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈၸိူင်ႉၼင်ႇၼၼ်ယဝ်ႉၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆ မိူဝ်ႈဢွၼ်တၢင်းၶႃႈၼေႃႈ ပီႈၼွင်ႉၶႃႈ 100,000 ၼႆႉ ပေႃးဝႃႈဢူၼ်းပၼ်ပေႃႈမႄႈၼႆၵေႃႈ ပေႃးၸႂ်ႉပေႃးၸၢႆႇယဝ်ႉ ဢမ်ႇၸႂ်ႈၶႃႈ။ ဢေႃႈ ပေႃးဝႃႈမိူၼ်တေႃႈလဵဝ်ၼႆႉၼႆတႄႉၵေႃႈ 200,000 300,000 ၼႆႉ ၸွင်ႇတေပေႃးၵေႃႈ ယင်းဢမ်ႇႁူႉယဝ်ႉ ႁဵတ်းၼႆၶႃႈ။ ၵွပ်ႈသင်လႃႇ ပေႃးၼႆၸိုင် မိူဝ်ႈဢွၼ်တၢင်းၼႆႉၶႃႈ ယၢမ်ႈသိုဝ်ႉ 1,000 ၼၼ်ႉၶႃႈ တေႃႈလဵဝ်ၼႆႉ ၶိုၼ်ႈပဵၼ် 2,000 3,000 ၵႂႃႇသဵင်ႈမူတ်းယဝ်ႉ ႁဵတ်းၼႆဢေႃႈ။ ၵွပ်ႈပိူဝ်ႈငဝ်းလၢႆးဝၢၼ်ႈမိူင်းဢမ်ႇလီလႄႈ ၶၼ်ၵုၼ်ႇၶိုၼ်ႈၵူႈမဵဝ်းၶႃႈ။ ၶၼ်ငိုၼ်းမၢၼ်ႈသမ်ႉ ဢၼ်တူၵ်းၶႃႈၼေႃႈ တေလႆႈဝႃႈ ၶၼ်ငိုၼ်းတူၵ်း ဝႃႈၸိူင်ႉၼင်ႇၼႆၼႆၶႃႈ။ ၵွပ်ႈပိူဝ်ႈၼႆလႄႈ လႆႈၼမ်ၼမ်ၵေႃႈ မၼ်းဢမ်ႇမီးၵႃႈၶၼ် မၼ်းဢမ်ႇမီးၵႃႈၶၼ်တၢၼ်ႇ ဢၼ်ယၢမ်ႈ ဢၼ်မိူဝ်ႈပူၼ်ႉမႃးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢၼ်ၼႃႇလိူဝ်သေပိူၼ်ႈၼၼ်ႉၶႃႈၼႃႇ ပီႈၼွင်ႉၶႃႈ ဢၼ်ၼႃႇလိူဝ်သေပိူၼ်ႈတႄႉၵေႃႈ ပဵၼ်ၸဝ်ႈၼီႈၶဝ်ယဝ်ႉၼႆၶႃႈ။ မိူဝ်ႈၼၼ်ႉ ဢၼ်ၶဝ်ပၼ်ပိူၼ်ႈၵူႈ 100,000 ၼၼ်ႉၶႃႈၼေႃႈ တေႃႈလဵဝ် မိူၼ်ငိုၼ်းၶဝ်ၵိုတ်း ၵႃႈၶၼ်မၼ်း 50,000 ၵူၺ်းယဝ်ႉ သိုဝ်ႉလႆႈတၢၼ်ႇ 50,000 ၼၼ်ႉၵူၺ်းယဝ်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ် ပေႃးဝႃႈၵူၼ်းတႅၼ်းၼီႈၶဝ် မိူဝ်းတႅၼ်းၶိုၼ်းငိုၼ်းၶဝ်ၼႆ မိူၼ်တႅၼ်းၶိုၼ်းဢမ်ႇတဵမ် မိူၼ်လႆႈတႅၼ်းၶိုင်ႈၼိုင်ႈၵူၺ်း ပဵၼ်ဝႃႈႁဵတ်းၼႆ။ ၶၼ်ငိုၼ်းတေႃႇလႃႇမိူဝ်ႈလဵဝ် 2,600 ပၢႆယဝ်ႉ။ တေႃႈလဵဝ် ၼႂ်းပိုၼ်ႉတီႈဢၼ်ပူၼ်ႉမႃးတႄႉၵေႃႈ ပဵၼ်ၶၼ်ငိုၼ်းဢၼ်သုင်သုတ်းၼႂ်းမိူင်းမၢၼ်ႈ ဝႃႈၼႆသေတႃႉၶႃႈၼေႃႈ တႃႇတေသိုပ်ႇၶိုၼ်ႈထႅင်ႈ တႃႇတေသိုပ်ႇၶိုၼ်ႈထႅင်ႈၵေႃႈ မီးထႅင်ႈယူႇၼႆၶႃႈ။ ပေႃးဝႃႈ 1,000 ဝၢတ်ႇသေၵေႃႈ လႆႈ 100,000 မႃးတႄႉၵေႃႈ မိူင်းႁူမ်ႈတုမ်တႄႉ ဢမ်ႇႁတ်းဝူၼ်ႉယဝ်ႉၼႆၶႃႈၼေႃႈ ဢမ်ႇႁတ်းဝူၼ်ႉသေဢိတ်းယဝ်ႉဝႃႈ တေပဵၼ်ၵႂႃႇၸိူင်ႉႁိုဝ်ၼႆၶႃႈ။ ၵမ်ႈၽွင်ႈသမ်ႉဝႃႈ ငိုၼ်းပေႃးၼိုင်ႈၶႅၼ်းလီ ဢၼ်ဝႃႈၼၼ်ႉ ဝူၼ်ႉၽိတ်းယဝ်ႉၼႆၶႃႈ။ မိူဝ်ႈၼၼ်ႉ ၶဝ်ႈသွႆးဢေႃႇတေႃႇၼႆၶႃႈၼႃႇ 1,000 လႆႈႁႃႈထူင်ၼႆဝႃႇ တေႃႈလဵဝ် 1,000 လႆႈသွင်ထူင်ၵူၺ်းယဝ်ႉၶႃႈ။ ၼမ်ႉမၼ်းမိူဝ်ႈၼၼ်ႉ ၼိုင်ႈတဝ်ႈ 1,000 တေႃႈလဵဝ်ၼႆႉ ၼိုင်ႈတဝ်ႈ 2,500 ယဝ်ႉ။ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး မိူဝ်ႈၼၼ်ႉၶႃႈၼေႃႈ 2,500 ၼႆၸိူင်ႉၼႆၶႃႈၼေႃႈ တေႃႈလဵဝ်တႄႉၵေႃႈ 8,000 လႄႈၸိူင်ႉၼႆၵေႃႈ ပဵၼ်ႁဵတ်းၼႆမႃးယဝ်ႉ။ ၵႃႈဢိၼ်ႇထႃႇၼႅတ်ႉ မိူဝ်ႈၼၼ်ႉ 1,000 လႆႈ 2,000 MB ၼေႃႈ တေႃႈလဵဝ်ၼႆႉ လႆႈ 470 MB ၵူၺ်းယဝ်ႉ။ ၶၼ်ၵုၼ်ႇၵူႈၸိူဝ်ႉၵူႈမဵဝ်း ၶိုၼ်ႈႁူဝ်ပၢၵ်ႇလႄႈ 50 ထိုင် 70 ၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၼႆၵေႃႈ ၶႃႈၵေႃႈလႆႈပိုင်ႈဢိင်ဢဝ်မႃးတီႈပီႈၸၢႆးမိူင်းသႅင်ၼႆၶႃႈၼေႃႈ ဢၼ်တီႈၽဵတ်ႉဢၼ်မီးၸိုဝ်ႈဝႃႈ CEO Tai Fresh ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ ပီႈၼွင်ႉၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼႃႇ မၼ်းပေႃးယဝ်ႉၵေႃႈ လီမႆႈၸႂ်ၼႃႇ ၶၼ်ငိုၼ်းၼႆႉ မၼ်းတူၵ်းႁႅင်းၼႃႇ ထႅင်ႈဢိတ်းမႃးၼႆႉ မိူဝ်ႈလဵဝ်ၼႆႉ 1,400 ၵူၺ်း ပီႈၼွင်ႉၶႃႈ 1,400 ပၢႆၸိူင်ႉၼႆၵူၺ်းၵေႃႈ လႅၵ်ႈလႆႈငိုၼ်းမၢၼ်ႈ 100,000 ယဝ်ႉ ႁဵတ်းၸိူင်ႉမၼ်းပွင်ႇဝႃႈ ၶၼ်ငိုၼ်းတူၵ်း ၶၼ်ငိုၼ်းၵႆ ႁဵတ်းၸိူင်ႉၼႆ ဢမ်ႇၶႂ်ႈဝူၼ်ႉႁေဢိတ်းဢႃႇ ဝႃႈမၼ်းတေပဵၼ်ၸိူင်ႉႁိုဝ်မႃး ပေႃးထႅင်ႈဢိတ်းၼိုင်ႈမႃးၼႆႉ ပေႃးဝႃႈႁဝ်းၶႃႈၵႂႃႇၵၢတ်ႇၶႃႈၼေႃႈ ၵႂႃႇတီႈလႂ်တီႈလီသေဢမ်ႇဝႃႈၼႆၼေႃႈ ပီႈၼွင်ႉႁဝ်းၶႃႈ တေလႆႈဢဝ်ငိုၼ်းသႂ်ႇသႃႉသႂ်ႇႁၢင်ႈႁႅဝ်ၵေႃႈ ၵႂႃႇႁိုဝ်ၵေႃႈဢမ်ႇႁူႉၼႆ ပဵၼ်ဝႃႈႁဵတ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ၶႃႈၸၢႆးမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း လွၼ်ႉမွၼ်းၵႂၢမ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ။ လွၼ်ႉမွၼ်းၵႂၢမ်းဢၼ်ၼႆႉ တႅမ်ႈဝႆႉဝႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းမီးၶႃႈၼေႃႈ ၵူၼ်းမၢၵ်ႈမီး မီးယူႇမီးၵိၼ် ပေႃးၼႆၸိုင် ႁႂ်ႈႁဝ်းၶႃႈၼႆႉ ၽိုၵ်းပဵၼ်ၵူၼ်းမီးၼမ်ႉၸႂ် လႄႈ ၽိုၵ်းပဵၼ်ၵူၼ်းတီႈဢၼ်မေႃယိုၼ်ႈပၼ်ပိူၼ်ႈလႄႈၼႆၶႃႈ။ ပေႃးႁဝ်းၶႃႈဢမ်ႇပေႃးလႆႈမီးၼမ် ပဵၼ်ၵူၼ်းတီႈဢမ်ႇပေႃးမီးဢီႈသင်ၼမ်ၼႆၵေႃႈ ၶတ်းၸႂ်ၶႃႈၼေႃႈ ႁဝ်းဢမ်ႇမီးၶူဝ်းၶွင်ငိုၼ်းၶမ်း ၶွင်ၵိၼ်ၶွင်ၸႂ်ႉ ပၼ်ပိူၼ်ႈဝႃႈၼႆသေတႃႉၵေႃႈ ႁႂ်ႈႁဝ်းၶႃႈမေႃၽိုၵ်းပဵၼ်ၵူၼ်းတီႈ မေႃပၼ်ႁႅင်းၸႂ်ပိူၼ်ႈလႄႈၼႆၶႃႈ။ ၵၢၼ်ပၼ်ႁႅင်းၸႂ်ၼႆႉၵေႃႈ ပဵၼ်ၵၢၼ်တွၼ်ႈၵၢၼ်ပၼ်ဢၼ်ၼိုင်ႈၼႆၶႃႈ။ ပေႃးဝႃႈသူၸဝ်ႈဢမ်ႇမီးဢီႈသင်သေမဵဝ်းၼႆၵေႃႈ ႁႂ်ႈပဵၼ်ၵူၼ်းတီႈမေႃဝူၼ်ႉလီတေႃႇပိူၼ်ႈလႄႈၼႆၶႃႈ။ ဢမ်ႇမီးၽႂ်ၼႆၶႃႈၼေႃႈ ဢမ်ႇမီးၽႂ် တေလႆႈဝႃႈၸိူင်ႉႁိုဝ်ၶႃႈ ပီႈၼွင်ႉၶႃႈ ဢမ်ႇမီးၽႂ်လႂ် တီႈဢၼ်ဢမ်ႇၶႂ်ႈပၼ်ပိူၼ်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉထိုင်သၽေႃးတြႃးဝႃႈ လွင်ႈတီႈဢၼ်ႁဝ်းၶႃႈလႆႈယိုၼ်ႈမႅင်ႇပိူၼ်ႈၼႆႉ မၼ်းမီးတိုဝ်ႉတၢင်း မၼ်းတေလႆႈဝႃႈၸိူင်ႉႁိုဝ် မၼ်းပဵၼ်လွင်ႈလီၶႃႈ မၼ်းပဵၼ်လွင်ႈလီ ပဵၼ်လွင်ႈမင်ႇၵလႃႇ တွၼ်ႈတႃႇတူဝ်ၸဝ်ႈၵဝ်ႇႁဝ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁႅဝ်လႄႈၼႆ ဢမ်ႇမီးၽႂ်လႂ် တီႈတေၵၢမ်ႇႁၢႆႉ တီႈဢၼ်တေပဵၼ်ၽူႈႁႂ်ႈ တေပဵၼ်ၽူႈတီႈယိုၼ်ႈပၼ် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵေႃႈဢၼ်ၶႂ်ႈဝႃႈၼႆတႄႉၵေႃႈ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈႁဝ်းၶႃႈတေပၼ်ပိူၼ်ႈ ၸွႆႈထႅမ်ပိူၼ်ႈ လွင်ႈလဵၵ်ႉလဵၵ်ႉ လွင်ႈယႂ်ႇယႂ်ႇၸိူင်ႉၼႆ မၼ်းပဵၼ်ဢၼ်တီႈမီးၵႃႈမီးၶၼ်ၸိူင်ႉၼၼ်ၶႃႈၵႂႃႇ မၼ်းပဵၼ်ဢၼ်တီႈမီးၵႃႈမီးၶၼ်တႄႉတႄႉၼႆၶႃႈဢေႃႈ။ မၢင်ပွၵ်ႈမၢင်လႂ်ၼႆၶႃႈၼႃႇ ပီႈၼွင်ႉၶႃႈ ဢၼ်တီႈႁဝ်းၶႃႈပၼ်ႁႅင်းပိူၼ်ႈ ႁဝ်းၶႃႈဢမ်ႇမီးၶူဝ်းၶွင်ငိုၼ်းၶမ်းဝႃႈၼႆသေတႃႉ ၶေႃႈၵႂၢမ်းပွတ်းပွတ်းဢွၼ်ႇၵူၺ်းၵေႃႈ မၼ်းပဵၼ်ဢၼ်မီးၵႃႈမီးၶၼ် တွၼ်ႈတႃႇၵူၼ်းတီႈဢၼ်ႁဝ်းၶႃႈပၼ်ႁႅင်းၵေႃႈပဵၼ်လႆႈၼႆၶႃႈဢေႃႈ ပီႈၼွင်ႉၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇမီးဢဵၼ်မီးႁႅင်းသေ ပေႃးဝႃႈၶဝ်လႆႈငိၼ်းၶေႃႈၵႂၢမ်းပၼ်ႁႅင်းၸႂ်ႁဝ်းယဝ်ႉ ၶဝ်တေႁၼ်ထိုင်ဝႃႈ လူၵ်ႈလုမ်ႈၾႃႉလူင်ၼႆႉ ႁၢင်ႈလီမႃး ၼႆၸိူဝ်းၼႆႉၵေႃႈ တေၸၢင်ႈပဵၼ်ၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁႅဝ်လႄႈၼႆၼႃႇ လွင်ႈယိုၼ်ႈပၼ်ဢၼ်ဝႃႈၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈ။ ပႄႉသမ်ႉဝႃႈ ပေႃးဝႃႈႁဝ်းၶႃႈမီးငိုၼ်းမီးၶမ်း ႁဝ်းၶႃႈယိုၼ်ႈမႅင်ႇပိူၼ်ႈ ၶၼူမ်ၶဝ်ႈမုၼ်းဝႃႈ ၶိူင်ႈၸႂ်ႉၶူဝ်းတိုဝ်းၼႆ ႁဝ်းယိုၼ်ႈမႅင်ႇပိူၼ်ႈလႆႈၼႆၵေႃႈ ႁဝ်းၵေႃႈလီၶႃႈၼေႃႈ။ ႁဝ်းဢမ်ႇမီးႁင်ၼႆၵေႃႈ ႁဝ်းပၼ်ႁႅင်းၸႂ်ပိူၼ်ႈလႆႈၵေႃႈ ႁဝ်းပၼ်ႁႅင်းၼႆၶႃႈ။ ပေႃးဝႃႈႁဝ်းဢမ်ႇၸၢင်ႈပၼ်ႁႅင်းပိူၼ်ႈၼၼ်ႉလႃႇၼႆၵေႃႈ ဝူၼ်ႉလီတေႃႇပိူၼ်ႈၼႆၵေႃႈ ပဵၼ်တိုဝ်ႉတၢင်းလီၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ ၶတ်းၸႂ်မီးမဵတ်ႉတႃႇၵရုၼႃႇတေႃႇပိူၼ်ႈၼႆၶႃႈဢေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း တီႈယူႇၼႂ်းလူၵ်ႈလုမ်ႈၾႃႉလူင်ၼႆႉ ပဵၼ်ၵူၼ်းမိူၼ်ၵၼ်ၵူၺ်းၼႆၶႃႈဢေႃႈ ပီႈၼွင်ႉၶႃႈ။ ပႄႉသမ်ႉဝႃႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၵူႈသမ်ႇသႅၼ်းပိူင် တေသုၵ်ႉဝႃႈၼႆသေတႃႉၵေႃႈ ပေႃးဝႃႈႁဝ်းၶႃႈၶတ်းၸႂ်ၶႃႈၼေႃႈ ပဵၼ်ၵူၼ်းတီႈမီးၼမ်ႉၸႂ်ၶႃႈၼေႃႈ မေႃၸွႆႈထႅမ် မီးမဵတ်ႉတႃႇၵရုၼႃႇတေႃႇၵၼ် ႁၵ်ႉပႅင်းၵၼ်ၼႆၸိုင် တူင်ႇဝူင်းလူၵ်ႈလုမ်ႈၾႃႉလူင်ႁဝ်းၼႆႉ တေၵတ်းၸိုၼ်ႈယဵၼ်ၸႂ်လႄႈ တေႁၢင်ႈလီမႃးၼႆၶႃႈ။ လွင်ႈၸွႆႈထႅမ်ၵၼ် လွင်ႈမီးၼမ်ႉၸႂ်တေႃႇၵၼ်ၼႆႉ ပဵၼ်လွင်ႈတီႈလီၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈပဵၼ်လွၼ်ႉမွၼ်းၵႂၢမ်းဢွၼ်ႇႁူဝ်ၼိုင်ႈၶႃႈၼေႃႈ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ Facebook Page ဢၼ်မီးၸိုဝ်ႈဝႃႈ လူၵ်ႈသီထဝ်ႈၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈ။ ၼႂ်းပိုၼ်ႉတီႈလႂ်သေဢမ်ႇဝႃႈၶႃႈၼေႃႈ ၼႂ်းၸိူဝ်ႉၶိူဝ်းပီႈၼွင်ႉၵၼ်ၵေႃႈမိူၼ်ၵၼ်ၶႃႈ။ ပေႃးဝႃႈႁဝ်းၶႃႈ မေႃႁၵ်ႉၵၼ် မေႃၸွႆႈၵၼ် မေႃယိုၼ်ႈပၼ်ၵၼ်ၼႆ မၼ်းႁၢင်ႈလီမႃးၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ဢၼ်လႂ်ၵေႃႈႁဝ်းၶႃႈၶီႈထီႇ ဢၼ်လႂ်ၵေႃႈႁဝ်းၶႃႈသေလၢႆ ႁႅင်းၸႂ်ၵေႃႈႁဝ်းၶႃႈမေႃပၼ်ၵၼ်ၼႆၸိုင် မၼ်းၵေႃႈႁဵတ်းႁႂ်ႈလွင်ႈၸမ်ၸႂ်ႁဝ်းၶႃႈၼႆႉ ယုပ်ႈယွမ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၶတ်းၸႂ်ပဵၼ်ၽူႈယိုၼ်ႈမႅင်ႇပၼ်ၼႆၸိုင် မၼ်းၵေႃႈလီတႄႉတႄႉၶႃႈ။ မိူၼ်ၸိူင်ႉၼင်ႇပီႈၼွင်ႉႁဝ်းၶႃႈပၼ်ႁႅင်းၶႃႈ သႂ်ႇမေႃႇၶွမ်ႇၼႆ ဢၼ်ၼႆႉၵေႃႈပဵၼ်ၼမ်ႉၸႂ်ႁၢင်ႈလီဢၼ်ၼိုင်ႈၼႃႇ။ ႁဝ်းပၼ်ႁႅင်းၵၼ်ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၵေႃႈၶႃႈ သႂ်ႇမေႃႇၶွမ်ႇၶႃႈၼေႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈ ပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ ၼင်ႇႁိုဝ်လၢႆးၵၢၼ်တႆးႁဝ်းၶႃႈ ပေႃးတေႁိူဝ်ႈႁိူင်းၶိုၼ်ႈယႂ်ႇ ၽူႈၸတ်းလၢႆးၵၢၼ်ႁဝ်းၶႃႈ တေႃႇပေႃးတေမီးႁႅင်းၸႂ် ႁႃၶေႃႈမုၼ်းဢၼ်လီသူၼ်ၸႂ်မႃးပိုၼ်ၽႄႈၼႄၵၼ်ၵႂႃႇတိၵ်းတိၵ်းၼၼ်ႉၼႆၵေႃႈ ၶႂ်ႈယွၼ်းတၢင်းႁူမ်ႈမိုဝ်းၶႃႈၼႃႇ ထိုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈႁဝ်းၶႃႈဝႃႈ ၶႅၼ်းတေႃႈၸွႆႈသျႄး ဢဝ်ၵႂႃႇတီႈငဝ်ႈတိုၼ်းမၼ်းၼႆႉသေၵမ်းၼႆၶႃႈ ပီႈၼွင်ႉၶႃႈ။ ၶႅၼ်းတေႃႈယႃႇပေတၢဝ်းလူတ်ႇႁႂ်ႈၵႂႃႇၶိုၼ်းတၢင်ႇတီႈ Facebook Page တူဝ်ၸဝ်ႈၵဝ်ႇႁႃႉ ၶျွင်ႈတူဝ်ၸဝ်ႈၵဝ်ႇႁႃႉၼၼ်ႉသေၵမ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ၶႂ်ႈသိုပ်ႇပိုၼ်ၽႄႈၼႆ ၶႅၼ်းတေႃႈၵွပ်ႉပီႇဢဝ် လိင်ႉ YouTube ၼႆႉ ၵႂႃႇဝၢင်းပၼ်သေၵမ်းၼႆၶႃႈ။ ဢၼ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းယႂ်ႇၼမ်ၶႃႈၼႃႇ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။